ၵၼ်ဢဝ်တြႃးၼႆႉ သႂ်ႇၸႂ်ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင် လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင် ႁႂ်ႈမီးလွင်ႈတၢင်းႁူႉ ယူႇတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ မၢင်ၸိူဝ်း ယၢမ်ႈဢဝ်တီႈပွင်းဝႅပ်ႇၼႆၵေႃႈ ပွင်းယဝ်ႉ ဝႅပ်ႇယဝ်ႉ ပွင်းယဝ်ႉ ဝႅပ်ႇယဝ်ႉၵေႃႈ မၢတ်ႈမၢႆတွင်းၸွမ်းတီႈတွင်ႉၼေႃႈ ၼၼ်ႉၵေႃႈလႆႈ။ ႁဝ်းဢဝ်တီႈလူမ်းၶဝ်ႈလူမ်းဢွၵ်ႇ ၵဝ်ႈၵမ်း 10 ၵမ်းဢွၼ်ႇသေ ၵမ်းၼႆႉ ဢဝ်ၺၢၼ်ႇပိင်ႇၺႃႇႁဝ်းၵႂႃႇတူၺ်းၸွမ်း တီႈငဝ်ႈတြႃးႁဝ်း လၢတ်ႈမႃးဝၼ်းလႂ် ဢမ်ႇဝၼ်းလႂ်ၵေႃႈ ငဝ်ႈတြႃး ငဝ်ႈတြႃး တီႈငဝ်ႈတြႃးၼၼ်ႉ သဵၼ်ႈလိူတ်ႈၶျိပၸွၼ်ႇၼႃႇ မၼ်းတွတ်ႇ ตรอก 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 ယူႇၼၼ်ႉ ဢၼ်ၼၼ်ႉပဵၼ်လွင်ႈၶိုၵ်ႉလိုၵ်ႉတႄႉတႄႉ။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ ႁူႉၸွမ်း ႁူႉၸွမ်းသေလႄႈ ဢဝ်ၺၢၼ်ႇပိင်ႇၺႃႇၵေႃႈ သွတ်ႇၵွင်ႉၸွမ်း တီႈႁိမ်းငဝ်ႈတြႃးႁဝ်း တီႈသဵၼ်ႈလိူတ်ႈၶျိပၸွၼ်ႇၶွင်ႁဝ်း မၼ်းသၢၼ်ႇၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇမၼ်းတဵၼ်ႈ ၵႂႃႇႁူႉၸွမ်း ယႃႇပေၵႂႃႇဝႃႈသင်ၸွမ်းမၼ်း ႁူႉၸွမ်းမၼ်းလုၵ်ႉလဵဝ်ၵူၺ်း။ ၵႂႃႇႁူႉၸွမ်းမၼ်း မၢင်ၵေႃႉမၢင်ၵေႃႉၼၼ်ႉ မၼ်းတေၵႂႃႇႁၼ်ထႅင်ႈသေ တီႈၸဝ်ႈၵဝ်ႇဝႆႉသတိငၢႆႈ။ ၸဝ်ႈတေဝႃႈ တြႃးၵၢၵ်ႇသေႃးၶမ်းၼႆ ဢမ်ႇၼၼ် တီႈၸဝ်ႈၵဝ်ႇဝႆႉသတိငၢႆႈ ဢမ်ႇၼၼ် ၽၵ်းတူသဵၼ်ႈတၢင်းတႃဢွၵ်ႇလွတ်ႈၼႆၵေႃႈဝႃႈ။ မိူၼ်ၼင်ႇတီႈဝတ်ႉထၢတ်ႈၸႂ်မိူင်းၶွင်ႁဝ်း ပေႃးႁဝ်းၶဝ်ႈမႅၼ်ႈၺႃးၽၵ်းတူ ပေႃးၼႆ မၼ်းၵႂႃႇမႃးလႆႈ သင်ႇတေႃႇလီ တီႈၼႂ်းဝၢင်းၵျွင်းၼႆႉ။ ပေႃးႁဝ်းဢမ်ႇၶဝ်ႈမႅၼ်ႈၺႃးၽၵ်းတူ ပေႃးၼႆ မႃးတၢင်းလႂ်ၵေႃႈလႆႈ၊ မႃးတၢင်းဢွၵ်ႇၵေႃႈလႆႈ၊ မႃးတၢင်းတူၵ်းၵေႃႈလႆႈ၊ မႃးတၢင်းႁွင်ႇၵေႃႈလႆႈ၊ မႃးတၢင်းၸၢၼ်းၵေႃႈလႆႈ၊ မႃးလႆႈၵူႈၼႃႈ။ ၵူၺ်းၼႃႇ လူဝ်ႇလႆႈၶိုၼ်ႈႁူဝ်ႉဢဝ်။ မၢင်တီႈမၼ်းမီးႁူဝ်ႉလဵၵ်းၼႆႉ လူဝ်ႇလႆႈလွတ်ႈၵွင်ႉႁူဝ်ႉလဵၵ်း ၸင်ႇတေၶဝ်ႈမႃးလႆႈ။ ပေႃးၶဝ်ႈမႅၼ်ႈၺႃးၽၵ်းတူလူင်မၼ်း ပေႃးၼႆ ၶဝ်ႈမႃးလႆႈငၢႆႈငၢႆႈလူမ်လူမ်။ ႁဝ်းႁဵတ်းၵၢၼ်တြႃးဝိပသ်သၼႃႇ ဢၼ်ဝႃႈၼႆႉၵေႃႈ မၼ်းမိူၼ်ၼၼ်ၼင်ႇၵဝ်ႇ။ ပေႃးဝႃႈႁဝ်းဢဝ်လူမ်းၶဝ်ႈလူမ်းဢွၵ်ႇ ၵဝ်ႈၵမ်း 10 ၵမ်းဢွၼ်ႇသေ ယႃႇပေၵႂႃႇသုမ်းၶၢဝ်းယၢမ်းႁိုင်ၼႃႈ။ တီႈပွင်းဝႅပ်ႇၵေႃႈမိူၼ်ၵၼ်၊ မိူဝ်ႈဝႃးၵေႃႈ ၸဝ်ႈလႆႈသပ်းလႅင်းၼႄၵႂႃႇယဝ်ႉ။ ဢႃႇရမ်ႇမၼူပၼိၵ်ႉသၢၼ်ႇ ၸဵမ်ၼင်ႇၶိုၼ်း လၵ်ႉၶၼူပၼိၵ်ႉသၢၼ်ႇၼႆ။ ဢႃႇရမ်ႇမၼူပၼိၵ်ႉသၢၼ်ႇၼၼ်ႉ ဢဝ်ၸႂ်ၵႂႃႇယိူဝ်ႇၸပ်းတီႈဢႃႇယုင်ႇ၊ ဢႃႇယုင်ႇဢၼ်လႂ် ပရိၵၢမ်ႇတြႃးမၼ်းၼႃႇ မိူၼ်ၸိူင်ႉၼင်ႇဝႃႈ ႁဝ်းဢဝ်လူမ်းၶဝ်ႈလူမ်းဢွၵ်ႇၼႆၵေႃႈ ဢဝ်ၸႂ်ၵႂႃႇယိူဝ်ႇၸပ်းတီႈဢႃႇယုင်ႇ တီႈလူမ်းၶဝ်ႈလူမ်းဢွၵ်ႇၼႃႇ ပဵၼ်ဢၼ်လဵဝ်ယူႇၼႂ်းၼၼ်ႉ။ ႁဝ်းၵႂႃႇမၢတ်ႈမၢႆတွင်းၸွမ်းတီႈတွင်ႉႁဝ်းၼႆၵေႃႈ ဢဝ်ၸႂ်ၵႂႃႇယိူဝ်ႇၸပ်းတီႈဢႃႇယုင်ႇတီႈတွင်ႉႁဝ်းၼၼ်ႉ ပဵၼ်ဢၼ်လဵဝ်ၼၼ်ႉ။ ႁဵတ်းႁႂ်ႈၸႂ်ႁဝ်းၼႆႉမႃးၼႆႉ ဢၼ်ၼႆႉမၼ်းပဵၼ်သမထ။ သမထၵေႃႈ ႁဝ်းလူဝ်ႇပွင်ႇၸႂ်၊ ဝိပသ်သၼႃႇၵေႃႈ ႁဝ်းလူဝ်ႇပွင်ႇၸႂ်။ ဢၼ်တရႄႇမၵ်ႉၽူဝ်ႇ ဢၼ်တေမႃးယႃႉယုင်ၵဝ်းမၼ်း ဢၼ်မႃးၵိတ်ႇၵၼ်ႉ ဢမ်ႇႁႂ်ႈႁဝ်းသမ်ႉပေႃးၶဝ်ႈသူႇထိုင်မၵ်ႉၽူဝ်ႇလႆႈၼႃႇ။ ၸိူဝ်းၼႆႉၵေႃႈ ႁဝ်းၵေႃႈလူဝ်ႇပွင်ႇၸႂ်။ ႁဝ်းလူဝ်ႇမေႃပွင်ႇၸႂ်သေလႄႈ လူဝ်ႇမေႃပွႆႇဝၢင်း၊ လူဝ်ႇမေႃပွႆႇဝၢင်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈ ႁႂ်ႈႁူႉ။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင် လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင် ႁႂ်ႈမီးလွင်ႈတၢင်းႁူႉ ယူႇတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်းၼႃႇ။ ဢၼ်ၼႆႉ မၼ်းပဵၼ် ဢႃႇရမ်ႇမၼုပၼိၵ်ႉသၼ်ႇ။ လၵ်ႉၶၼုပၼိၵ်ႉသၼ်ႇ ဢၼ်ဝႃႈၼၼ်ႉ သမ်ႉၶိုၼ်းဢဝ်ၸႂ်ၵႂႃႇယိုဝ်းၸပ်းၼင်ႇၵဝ်ႇ ၵူၺ်းၼႃႇ ၵႂႃႇႁၼ်လၵ်ႉၶၼႃႇမၼ်း လွင်ႈမၼ်းပဵၼ်မၼ်းလူႉ ဢၼိၵ်ႉၸလၵ်ႉၶၼႃႇ တုၵ်ႉၶလၵ်ႉၶၼႃႇ ဢၼတ်ႉတလၵ်ႉၶၼႃႇၼႆ ၵႂႃႇႁၼ်ၸွမ်းဢၼ်ၼႆႉ။ ပေႃးၵႂႃႇႁၼ်ၸွမ်းလွင်ႈမၼ်းပဵၼ် ဢၼိၵ်ႉၸ တုၵ်ႉၶ ဢၼတ်ႉတ ဢၼ်ၼႆႉ ပဵၼ်ဝိပသ်သၼႃႇၺၢၼ်ႇၼေႃႈ။ သဵၼ်ႈတၢင်းသၢႆတၢင်း တႃႇတေဢွၵ်ႇလွတ်ႈ ပဵၼ်ဢၼ်ၼႆႉ။ မိူဝ်ႈဝႃးၵၢင်ၶမ်ႈၼႆႉၵေႃႈ ၸဝ်ႈလႆႈသပ်းလႅင်းၼႄၵႂႃႇႁႂ်ႈဢိတ်းဢွၼ်ႇၼိုင်ႈ လွင်ႈၶေႃႈၵႂၢမ်းဢၼ်ဝႃႈ ပုတ်ႉထ ဢၼ်ဝႃႈၼၼ်ႉ ပွင်ႇဝႃႈဢီႈသင် သမ်ႉၶိုၼ်းလႆႈသပ်းလႅင်းၼႄၵႂႃႇႁႂ်ႈ တီႈၼႂ်းတွၼ်ႈ ဢၼ်ၽြႃးပဵၼ်ၸဝ်ႈ ႁူပ်ႉႁၼ်တြႃးသေ ၽြႃးဢလွင်း ႁူပ်ႉႁၼ်ထိုင်တြႃးသေ ပဵၼ်ၽြႃးမႃး မၼ်းမိူၼ်ၸိူင်ႉၼင်ႇႁိုဝ် မိူၼ်ၸိူင်ႉၼင်ႇ ၵူၼ်းၼွၼ်းလပ်းၵႂႃႇလီငၢမ်း မႃးတိုၼ်ႇႁူႉတူဝ်မႃး ႁၼ်ပဵၼ်ႁူႉသုတ်းၵႂႃႇလႄႈ မိူၼ်ၼင်ႇၵူၼ်းၼွၼ်းလပ်းၵႂႃႇ တိုၼ်ႇႁူႉတူဝ်မႃးၼၼ်ႉၼႃႇ။ မိူဝ်ႈၽြႃးပဵၼ်ၸဝ်ႈ မႃးႁေႃးတြႃးပၼ် ပၼ်ႇၸဝၵ်ႉၵီႇၶွင်ၶဝ်ၼၼ်ႉ တၢင်းၼႃႈၼႆႉၼႃႇ ဢၼ်လီႁွမ်းၽႅင်ၼႆႉ မီးသွင်ပိူင်ၼႆႉ။ ၶေႃႈၵႂၢမ်းၼႆႉ ပဵၼ်ၶေႃႈၵႂၢမ်း သၢင်ႈပႃႇရမီႇမႃး ပဵၼ် 4 ဢသင်ႇၶေႇ ပၢႆ 100,000 ၵမ်ႇၽႃႇသေလႄႈ မႃးႁေႃးၼၼ်ႉ ၶေႃႈၵႂၢမ်းႁူဝ်ၼႃႈၼႃႈမၼ်းၼႃႇ တူၺ်းမေႇ ၽိၵ်ႉၶဝေႇ ဢၼ်ႇတႃႇ ပပ်ႉပသိတေႇၼ ၼ သေႇဝိတပ်ႉပႃႇ ၵတမေႇ တူၺ်း ယေႃး ၸႃႇယံ ၵႃႇမေႇသု ၵႃႇမသုၶၼိၵႃႇၼုယေႃးၵေႃး ႁိၼေႃး ၵမ်ႇမေႃး ပုထုဇၼိၵေႃး ဢၼရိယေႃး ဢၼတ်ႉတသင်ႇႁိတေႃး ယေႃး ၸႃႇယံ ဢတ်ႉတၵိလမထႃႇၼုယေႃးၵေႃး တုၵ်ႉၶေႃး ဢၼရိယေႃး ဢၼတ်ႉတသင်ႇႁိတေႃး ၼႆႉ ဢၼ်ၼႆႉ ပဵၼ်ၽြႃးမႃးယဝ်ႉ ႁႂ်ႈမႃးႁေႃးတြႃးၼႆႉ ႁူဝ်ပိုင်ႈဢွၼ်တၢင်းမၼ်းၵမ်းလဵဝ်ၼႃႇ။ ပေႃးတေၵႂၢမ်းတႆး ဢၼ်လီႁွမ်းၽႅင် မၼ်းမီးယူႇသွင်ပိူင်။ ဢၼ်ၸႂ်ၵေႃႈ ၼႅတ်ႈသၢၵ်ႈၸွမ်း တီႈၼႂ်းၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင် ၼႆႉပဵၼ် ၵႃႇမသုၶၼိၵႃႇၼုယေႃးၵ။ လူင်ပေႃႈပမူတ်ႉတႄႉ မၼ်းလၢတ်ႈၼႄဝႃႈ ၸႂ်ၵႂႃႇလႆၸွမ်းဢႃႇယုင်ႇ ၼႆဝႃႈ။ ႁဝ်းၼႆႉ ၸႂ်ႁဝ်းၵႆႉၵႆႉလႆၸွမ်းဢႃႇယုင်ႇဢီႈသင်။ ၸဝ်ႈပဵၼ်ၸဝ်ႈရႁၢၼ်းသေတႃႉၵေႃႈယဝ်ႉ မၢင်ပွၵ်ႈၵေႃႈ လႆၸွမ်းၵႃႇမၵုင်ႇၼႆႉ ၵႂႃႇလႆၸွမ်းဢီႈသင်မၼ်း လႆၸွမ်းၵဵဝ်ႇၵပ်းလွင်ႈၼႃႈၵၢၼ်။ ဢေႃႈ ၼႃႈၵၢၼ်တီႈၵၢၼ်တီႈၸွင်ႈၵေႃႈ ပဵၼ်ၸိူင်ႉၼႆ၊ ဢၼ်ၼႆႉၵေႃႈ မၼ်းပႆႇတဵမ်၊ ဢၼ်ၼႆႉၵေႃႈ ယင်းတိုၵ်ႉလူဝ်ႇ၊ ဢၼ်ၼႆႉၵေႃႈ ယင်းတိုၵ်ႉလူဝ်ႇ၊ ၵေႃႈသမ်ႉတေႁဵတ်းၸိူင်ႉႁိုဝ် ၵေႃႈလႆၸွမ်းယူႇၸိူင်ႉၼၼ်။ ၵွပ်ႈသင်ၸင်ႇဝႃႈလႆၸွမ်း ၵွပ်ႈပိူဝ်ႈ ႁႂ်ႈမၼ်းယူႇသမ်ႉပေႃးသၢင်ႈတေႃႇၵႂႃႇၼၼ်ႉ။ မိူဝ်ႈယၢမ်းၵႂႃႇလႆၸွမ်းၸိူင်ႉၼၼ် ပဵၼ်ယူႇတီႈၼႂ်းတူဝ် မၼ်းၵေႃႈဢမ်ႇႁၼ်ၸႅင်ႈလီဢၼ်ၼႆႉ။ ဢၼ်ၼႆႉပဵၼ်တူဝ်ၸဝ်ႈၵဝ်ႇ ဢဝ်ၼႂ်းတူဝ်ၸဝ်ႈၵဝ်ႇၶိုၼ်းလၢတ်ႈၼႄ။ ပေႃးၵူဝ်မႃးႁဵတ်းၵၢၼ်တြႃးၵေႃႈ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ၸႂ်ၶွင်ႁဝ်းၵေႃႈ လႆၸွမ်းသင် လႆၸွမ်းႁၢင်ႈၽၢင်ဢႃႈ၊ ႁၢင်ႈၽၢင်ၵူႈမဵဝ်းမဵဝ်း၊ လႆၸွမ်းသဵင် သဵင်ၵူႈမဵဝ်းမဵဝ်း။ ဢၼ်လႂ်ၸဝ်ႈၵဝ်ႇၸဵၵ်းၸႂ်ၼႆၵေႃႈ လႆၸွမ်းမၼ်းယူႇၼၼ်ႉ။ ပေႃးၼႆ မၼ်းဢွၵ်ႇၶွပ်ႇမၼ်းၵႂႃႇယဝ်ႉ၊ ဢမ်ႇၵႂႃႇပႆၸွမ်းမႅၼ်ႈၺႃးသဵၼ်ႈတၢင်းသၢႆၵၢင်။ ၸင်ႇဝႃႈႁဝ်းလူဝ်ႇႁူႉ ယၢမ်းမိူဝ်ႈလဵဝ် ၸဝ်ႈၵေႃႈၼႄႁႂ်ႈတူၺ်းၸွမ်း တီႈႁိမ်းသဵၼ်ႈလိူတ်ႈၶျိပ်ႉပၸွၼ်ႇၶွင်ႁဝ်း။ ၽြႃးပဵၼ်ၸဝ်ႈတႅၵ်ႈၼႄဢုပမႃႇၼၼ်ႉ ဢၼိၸ်ႉၸသၺ်ႇၺႃႇ ဢၼ်ၼႆႉ ၼႂ်းဢုပမႃႇ 10 ၶေႃႈၼၼ်ႉ ၶေႃႈမၢႆ 2 ၼၼ်ႉၼႃႇ မိူၼ်ၸိူင်ႉၼင်ႇၵူၼ်းပၢတ်ႇယိူဝ်ႈယႃႈၶႃးၶွင်ၶဝ်ၼၼ်ႉ။ ပေႃးၶဝ်ပၢတ်ႇယိူဝ်ႈယႃႈၶႃးမႃး ယိပ်းတၢင်းႁၢင်မၼ်းၼၼ်ႉလႄႈ ၵမ်းၼႆႉ သၼ်ႇပႅတ်ႈဢႃႈ။ ဢၼ်မၼ်းၶမ်ယူႇတီႈၼႂ်းၵႄႈၵၢင်ယိူဝ်ႈယႃႈၶႃးၸိူဝ်းၼၼ်ႉ ဢၼ်မၼ်းငူတ်းငွၵ်းငေႃးၸိူဝ်းၼၼ်ႉၼႃႇ မၼ်းတူၵ်းလူင်းဢႃႈ ပုၵ်းပုၵ်းပၵ်းပၵ်း။ ၸႂ်ၶွင်ႁဝ်းၵေႃႈ မၼ်းမိူၼ်ၼႆၼႆႉ။ ပေႃးဝႃႈႁဝ်းႁၼ်ပဵၼ်လူႉ တေႁဵတ်းငဝ်ႈတြႃးႁဝ်း တီႈသဵၼ်ႈလိူတ်ႈ ၶျိပ်ႉပၸွၼ်ႇၶွင်မၼ်း တေႃႇတြွၵ်ႉ တြွၵ်ႉ တြွၵ်ႉ ပေႃးၼႆ။ ပေႃးႁၼ်ဢၼ်ၼႆႉၵေႃႈ တူၺ်းၸွမ်းမၼ်း မၢင်ၵမ်းၸႂ်မၼ်းၵေႃႈ တိတ်းၶတ်းဢၼ်ၼၼ်ႉၼႃႇ တိတ်းၶတ်းဢၼ်ၼႆႉ ၵေႃႈသၼ်ႇပႅတ်ႈ ၶတ်းၸႂ်ယူႇၸွမ်း လွင်ႈမၼ်းသၼ်ႇၽိၼ်ႈၽိၼ်ႈၽွၼ်ႈၽွၼ်ႈ။ ယႃႇပေၵႂႃႇဝႃႈသင်မၼ်း ဢမ်ႇတၢပ်ႈလူဝ်ႇဝႃႈ မၼ်းသၼ်ႇထိုတ်းထိုတ်းထတ်းထတ်း ဢမ်ႇတၢပ်ႈလူဝ်ႇဝႃႈ ႁူႉၸွမ်းမၼ်း ၽၢႆႇလင်မၼ်းၵူၺ်းဢေႃႈ။ သမ်ႉၶိုၼ်းတွၼ်ႈဢၼ် ဢႃႇၼႃႇပႃႇၼသတိ သမႃႇထိၼၼ်ႉ လွၵ်းလၢႆးတူၺ်းၸွမ်း လွၵ်းလၢႆးႁူႉၸွမ်း ၽႄႈတိူၼ်းၸွမ်း ဢႃႇၼႃႇပႃႇၼ လူမ်းၶဝ်ႈလူမ်းဢွၵ်ႇၼႆႉ ၶေႃႈမၢႆ 13 ၼၼ်ႉၼႃႇ ဢဝ်လူမ်းၶဝ်ႈလူမ်းဢွၵ်ႇႁေ ပႃးၸဵမ်ႁူႉ ဢၼိၸ်ႉၸႃႇၼုပတ်ႉသီႇ တူၺ်းႁၼ်ၸွမ်းလွင်ႈမၼ်းမၼ်ႈၵိုမ်းဢႃႈ။ ဢဝ်လူမ်းၶဝ်ႈလူမ်းဢွၵ်ႇၼႆႉ ႁူႉႁၼ်ၸွမ်းလွင်ႈမၼ်းမၼ်ႈၵိုမ်း တီႈတူဝ်ႁဝ်းၸႂ်ႁဝ်း လွင်ႈမၼ်းသၼ်ႇၽိၼ်ႈၽိၼ်ႈၽွၼ်ႈၽွၼ်ႈ မၼ်းတွတ်ႇ မၼ်းတဵၼ်ႈ မၼ်းၶူမ်း မၼ်းၶၢႆး မၼ်းၸဵပ်း မၼ်းသႅပ်ႇ။ မၢင်ၵမ်းၸႂ်ၼႆႉ မွင်ဝႃႈမွင် ၵေႃႈၶိုၼ်းမႃးဝၢၵ်ႈမႃး မႃးတူၺ်းတီႈၸႂ်ႁဝ်း ၸႂ်မွင်ပေႃႇမႃးၼႆႉၵေႃႈ မီးသၽေႃးပဵၼ်လူး။ မၢင်ၵမ်း တီႈတၢင်းၼႃႈဢူၵ်းႁဝ်း တၢင်းၽၢႆႇၶႂႃမၼ်းမႆႈ တီႈၼႃႈဢူၵ်းတၢင်းၽၢႆႇၶႂႃမၼ်းမႆႈ မၼ်းၵွပ်ႈသင် မီးတပ်းဢႃႈ တၢင်းၽၢႆႇၶႂႃၼႆႉ။ တီႈတပ်းႁဝ်းမၼ်းမႆႈၼၼ်ႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၵႂႃႇၺႃးဢႃႇယုင်ႇ ဢၼ်ၸဝ်ႈၵဝ်ႇဢမ်ႇပေႃးၸဵပ်းပဵင်းပေႃးၸႂ်မႃး မၼ်းပဵၼ်ၸႂ်ပိတ်းၸႂ်ပွတ်းဢႃႈ ၸႂ်တေႃးမၼသဝေႇတၼႃႇ ပေႃႇတီႈၸႂ်ႁဝ်းၼၼ်ႉ ႁႄႉလႄႈ ၵမ်းၼႆႉ တၢင်းတပ်းႁဝ်းၽၢႆႇၶႂႃ မၼ်းမႆႈ မႆႈဝိုဝ်ႉဝိုဝ်ႉဝႃႈဝႃႈလူင်။ ႁဝ်းလူဝ်ႇၽိုၵ်းပွႆႇဝၢင်း ၽိုၵ်းပွႆႇဝၢင်း ၽိုၵ်းပွႆႇဝၢင်း။ ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇၼႆႉ ဢထိၵပိူင်လူင် ႁဝ်းလူဝ်ႇၽိုၵ်းပွႆႇဝၢင်းဢႃႈ။ ပေႃးၵႂႃႇပတိပတ်ႉတြႃး တီႈၵူဝ်ႇဢင်ႇၵႃႇၶဝ်ၼႃႇ ၵႂႃႇႁဵတ်းဝေႇယႃႇဝိၸႃႉၶွင်ၶဝ်ၼၼ်ႉ ၸဝ်ႈယၢမ်ႈၵႂႃႇပတိပတ်ႉပၢင်တြႃး တီႈၵူဝ်ႇဢင်ႇၵႃႇၶွင်ၶဝ်ၼၼ်ႉ မိူဝ်ႈၸဝ်ႈယူႇတီႈမိူင်းဝၼ်းတူၵ်း တီႈဢမေႇရိၵႃႇၼၼ်ႉ ၵႂႃႇပတိပတ်ႉတီႈၶဝ် တီႈၶျႄးပိူၼ်ႈ မႅတ်ႉသျႃးၶျူးသႅတ်ႉၼၼ်ႉ ထၢတ်ႈတြႃးတီႈၼၼ်ႈ ႁႅင်းဝႃႈႁႅင်းၵမ်းလဵဝ် ၵႂႃႇပတိပတ်ႉတီႈၶဝ် ၸိူဝ်းမႃးႁဵတ်းဝေႇယႃႇဝိၸႃႉၶွင်ၶဝ်ၼၼ်ႉ လီႁၵ်ႉလီပႅင်းၼႃႇ ယဵၼ်ငႄႈ။ ၵမ်းၼႆႉ မိူဝ်ႈမႃးမိူင်းႁဝ်းၼႆႉ ၵမ်းၼႆႉ ၶဝ်ၸဝ်ႈၵေႃႈ တိုၵ်းသူၼ်းသြႃႇမႃႇငူၺ်ႇထေးၶဝ် တိုၵ်းသူၼ်းမႄႈၸၢင်ႉၼွႆႇၶဝ် ၸိူဝ်းပဵၼ်ပၢႆတိၼ်ပၢႆမိုဝ်း ၸိူဝ်းၸမ်ၸႂ်ၸဝ်ႈၶဝ် ၸဝ်ႈၵေႃႈ တိုၵ်းသူၼ်းႁႂ်ႈၶဝ်ၵႂႃႇပတိပတ်ႉ ႁႂ်ႈပေႃးႁူႉၸၵ်းပၵ်းပိူင်ၶွင်ၶဝ်။ ၵမ်းၼႆႉ မႄႈၸၢင်ႉၼွႆႇၼၼ်ႉလႄႈၵႃႈ တင်းသြႃႇမႃႇငူၺ်ႇထေးၶဝ် ၵႂႃႇပတိပတ်ႉ တၢင်းတီႈတၢင်းမိူင်းမၢၼ်ႈၼၼ်ႉ ၸိူဝ်းၸုမ်းၵူဝ်ႇဢင်ႇၵႃႇၶဝ်ၵေႃႈ ႁွင်ႉၵႂႃႇ ၵႂႃႇႁဵတ်း ၼင်ႇႁိုဝ်ႁဵတ်းဝေႇယႃႇဝိၸႃႉ။ ပေႃးႁဵတ်းဝေႇယႃႇဝိၸႃႉၼႆၼႆႉ ၵမ်းၼႆႉ ဢၼ်လီဢဝ်ၼႆႉ တီႈၼိူဝ်ပၢင်တြႃး တီႈၵူဝ်ႇဢင်ႇၵႃႇၶွင်ၶဝ် ၵႄႈဢၼ်ၼႆႉ ၵႂႃႇႁဵတ်းဝေႇယႃႇဝိၸႃႉၼႆႉ ၵမ်းၼႆႉ ပေႃးဝႃႈယေႃးၵီႇၶဝ်ၼင်ႈၽႃႇဝၼႃႇယဝ်ႉ 8 မူင်းၶိုင်ႈ 9 မူင်းမႃး ၶဝ်လူင်းထမ်ႇမႃႇယုင်ႇ ႁူင်းထမ်းၶဝ်ၵႂႃႇယဝ်ႉ ပေႃးဝႃႈၵေႃႈ ၸိူဝ်းၵႂႃႇႁဵတ်းဝေႇယႃႇဝိၸႃႉၼၼ်ႉ လူဝ်ႇလႆႈၶိုၼ်ႈမႃး တီႈၼႂ်းႁူင်းထမ်းၶွင်ၶဝ် လူဝ်ႇလႆႈမႃးယွၼ်းၼွမ်း ဢၼုၺၢတ်ႈ ပွႆႇဝၢင်းၶႂၢင်းပၼ်ၵၼ်။ ဝႃႈယွၼ်းၼွမ်း ယွၼ်းၼွမ်းၸိူင်ႉႁိုဝ်။ ဢေႃႈ မိူဝ်ႈၼႆႉၶႃႈ ၶႃႈႁဝ်းလႆႈမႃးႁဵတ်းဝေႇယႃႇဝိၸႃႉ လႆႈတူဝ်သူပ်းႁူဝ်ၸႂ် လႆႈတင်ႈၸႂ်သေလႄႈ ပူၼ်ႉပႅၼ်ၵႂႃႇလႄႈသင်၊ ဢမ်ႇလႆႈတင်ႈၸႂ်သေလႄႈ ပူၼ်ႉပႅၼ်ၵႂႃႇလႄႈသင်၊ သင်ဝႃႈမီး ပေႃးၼႆ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၶႃႈႁဝ်းသေၵမ်းၶႃႈ။ ၶႃႈႁဝ်းယွၼ်းတွင်းပၢၼ်ႇယႂ်ႇယႂ်ႇၼမ်ၼမ်တီႈၶႃႈဢေႃႈ။ ယႃႇပေလႆႈမႃးပဵၼ် ဢၼ်ႇတရႄႇႁႄႉၵင်ႈမၢၵ်ႇၽူဝ်ႇသေၵမ်းၶႃႈ။ ၶႃႈႁဝ်းယွၼ်းတွင်းပၢၼ်ႇယႂ်ႇၼမ်ၼမ်ၶႃႈ။ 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 လူဝ်ႇလႆႈဝႃႈၵူႈၵေႃႉၼႃႇ။ ပေႃးႁဝ်းဝႃႈၸိူင်ႉၼၼ်ၼႃႇ ဢၼ်မႃးတိတ်းၶတ်းတီႈၸႂ်ၼႆႉ မၼ်းမီး လႆႈယွၼ်းၼွမ်းတေႃႇၵၼ် ပွႆႇဝၢင်းၶႂၢင်းတေႃႇပၼ်ၵၼ် ယွၼ်းၼွမ်းမႃႇၼတေႃႇၵၼ် ၵူႈဝၼ်းၵူႈဝၼ်းၼႃႇ။ ဢၼ်ၼႆႉတႄႉ ၸဝ်ႈဢမ်ႇလႆႈၵႂႃႇၺႃးမႃး မႄႈၸၢင်ႉၼွႆႇဢႃႈ ၶဝ်ၵႂႃႇႁဵတ်းဝေႇယႃႇဝိၸႃႉလႄႈ ၶဝ်ပၵ်းပိူင်ၶွင်ၶဝ်ၼၼ်ႉ လႆႈယွၼ်းၼွမ်းၵူႈဝၼ်းၶႃႈ ၸဝ်ႈသြႃႇ။ ဢူဝ်း ဢၼ်ၼႆႉယွမ်းႁပ်ႉဝႃႈ လီတႄႉတႄႉၶႃႈ လီတႄႉတႄႉၶႃႈၼႆ။ ၸႂ်ႈဢိူဝ်ႈ ၸႂ်ႈဢိူဝ်ႈ ၸဝ်ႈၵေႃႈမွၵ်ႇႁႃႉ။ ဢၼ်ႇတရႄႇမၵ်ႉၽူဝ်ႇ ဢၼ်ဝႃႈၼႆႉ ပေႃးဝႃႈႁဝ်းဢမ်ႇမေႃယွမ်းၼွမ်းတေႃႇၵၼ် ၸၢင်ႈမေႃမႃးပဵၼ် ဢၼ်ႇတရႄႇမၵ်ႉၽူဝ်ႇ။ မၢင်ပွၵ်ႈ ဢမ်ႇၶိုၵ်ႉဢမ်ႇၶၢႆးသင် လဵၵ်ႉလဵၵ်ႉၼွႆႉၼွႆႉၼႆႉၵေႃႈ မႃးပဵၼ်ဢၼ်ႇတရႄႇမၵ်ႉၽူဝ်ႇဝႆႉ။ တီႈၼႂ်းဢၼ်ႇတရႄႇမၵ်ႉၽူဝ်ႇၼၼ်ႉ မၼ်းမီးသင် ဢၼ်ဝႃႈၼၼ်ႉ ၵမ်ႇမၼ်ႇတရႄႇၼႆႉ ၵၢမ်ႇၼၵ်းလူင် ပုၵ်ႉၵူဝ်ႇၵေႃႉလႂ် မၼ်းၼႆႉၵႂႃႇႁဵတ်းမႅၼ်ႈၺႃး ၵၢမ်ႇၼၵ်းလူင်မႃး ပေႃးႁဵတ်းမႅၼ်ႈၺႃး ၵၢမ်ႇၸိူဝ်းၼၼ်ႉတႄႉ ၼႆႉတႄႉ ဢမ်ႇၸၢင်ႈလႆႈတြႃးၼႆႉ ၵႂႃႇဢဝ်ပေႃႈတၢႆ မႄႈတၢႆ ဢဝ်ရႁၼ်းတႃႇတၢႆ ဢဝ်လိူတ်ႈၽြႃးဢွၵ်ႇ ယႃႉၵိူင်းသင်ႇၶႃႇ ၽၢတ်ႇၽႄၵၼ် ပေႃးၼႆ ၼႆႉပဵၼ်ၵၢမ်ႇၼၵ်းလူင်ဢေႃႈ။ ပေႃးၵႂႃႇၽိတ်းမႅၼ်ႈၺႃး ဢၼ်ၼႆႉတႄႉ ၸၢတ်ႈၼႆႉတႄႉ တိုၼ်းဝႃႈ ဢမ်ႇၸၢင်ႈလႆႈယဝ်ႉ မၵ်ႉၽူဝ်ႇ။ ဢၼ်ပဵၼ်ဢၼ်ႇတရႄႇမၵ်ႉၽူဝ်ႇ မႃးႁႄႉၵင်ႈႁဝ်းၼၼ်ႉၼႃႇ မၼ်းမီးယူႇႁႃႈမဵဝ်း။ ၵမ်ႇမၼ်ႇတရႄႇဝႃႈ၊ သွင်ၼႆႉ သမ်ႉၶိုၼ်းပဵၼ်ၵိလေႇသၼ်ႇတရႄႇ။ ၵိလေႇသႃႇ ဢၼ်ၼႆႉၵေႃႈ မႃးပဵၼ်ဢၼ်ႇတရႄႇမၵ်ႉၽူဝ်ႇဝႆႉၼင်ႇၵဝ်ႇၼႃႇ ၸႂ်ၵိလေႇသႃႇၶွင်ႁဝ်း။ မိူဝ်ႈၽွင်းမႃးႁဵတ်းၵၢၼ်တြႃးယူႇၼၼ်ႉၼႃႇ တူဝ်တႄႉမၼ်းၼင်ႈၽႃႇဝၼႃႇယူႇ၊ ၸႂ်ၶွင်ႁဝ်းၼႆႉၵေႃႈ ဝႅၼ်ၸပ်းယူႇ ဢႃႇယုင်ႇၸိူဝ်းၼၼ်ႉ ၵူၺ်းၵႃႈ ၵုမ်ႇၵႃႉၵႃႉၶၢႆၶၢႆယူႇ တၢင်းၼွၵ်ႈယူႇ ပေႃးၼႆ ၼႆႉၵေႃႈ မႃးပဵၼ်ဢၼ်ႇတရႄႇမၵ်ႉၽူဝ်ႇဝႆႉဢေႃႈ။ ပၢင်တြႃးၸဝ်ႈၼႄလၢႆတီႈလၢႆတၢင်း မၢင်တီႈမၢင်တီႈ ၶဝ်ၵေႃႈယွၼ်းဢႃႉ ၶၢဝ်းယၢမ်း ၵူၺ်းၼႃႇ ၸဝ်ႈပၼ်ၵႂႃႇႁႂ်ႈလႆႈ သမ်ႉပဵၼ်ၶၢဝ်းယၢမ်း လိူၼ် 12 မႂ်ႇ မႃးလိူၼ် 12 တၢမ်းႁၢင်။ မၢင်တီႈၶဝ်ၵေႃႈမွၵ်ႇဝႃႈ ဢိူဝ်ႈ ၶိင်ႇၶၢဝ်းယၢမ်းၼႆႉ သမ်ႉၵႂႃႇၺႃးၶရိတ်ႉသမတ်ႉ၊ ၶိင်ႇၶၢဝ်းယၢမ်းၼႆႉ ၶရိတ်ႉသမတ်ႉ လူဝ်ႇၶၢႆၶိူင်ႈၶူဝ်းလီလႄႈ ၸဝ်ႈသြႃႇမႃးသွၼ်ပၢင်တြႃးၵေႃႈ ၵူၼ်းၵေႃႈမီးၼႆၶႃႈၼႆၵူၺ်း။ မၢင်ပွၵ်ႈ သမ်ႉၵႂႃႇၺႃးပၢင်ပွႆးၶဝ်ၼၼ်ႉဝႃႈ ဢၼ်ၼႆႉဝႃႈ လူဝ်ႇၶၢႆၶိူင်ႈၶူဝ်းဝႃႈ ဢဝ်ၸိူဝ်းၼၼ်ႉမႃးဢၢင်ႈသေလႄႈ ဢမ်ႇလႆႈမႃးႁဵတ်းၵၢၼ်တြႃးၵေႃႈမီး မီးလၢႆတီႈၼႃႇၼႃႇ။ ၸိူဝ်းၼႆႉၵေႃႈ မၼ်းပဵၼ်ဢၼ်ႇတရႄႇမၵ်ႉၽူဝ်ႇ ၵိလေႇသၼ်ႇတရႄႇ ၵိလေႇသႃႇၼႆႉ ၼႂ်းၸႂ်ၶွင်ႁဝ်း ၸႂ်လေႃးၽ ၸႂ်တေႃးသ ၸႂ်မေႃးႁ ၸႂ်မႃႇၼ ၸႂ်တိတ်ႉထိ ဢလူဝ်း ၵိလေႇသႃႇၸိူဝ်းၼၼ်ႉ မႃးၶႂၢင်ဢႃႈ။ ဢၼ်ၼႆႉၵေႃႈ မႃးပဵၼ်ဢၼ်ႇတရႄႇဝႆႉ။ ၵွပ်ႈၼႆ ႁဝ်းမႃးႁဵတ်းၵၢၼ်တြႃးၼႆႉ မၢႆၼိုင်ႈမၼ်းၼၼ်ႉ ႁဝ်းလူဝ်ႇမေႃယွမ်းၼွမ်း မႃႇၼၶွင်ႁဝ်း လူဝ်ႇပွႆႇပႅတ်ႈဢႃႈ။ တႃႇတေႁႂ်ႈမႃႇၼဢိင်ႈလူင်းၵႂႃႇ ဢၼ်ဝႃႈၼၼ်ႉၼႆၵေႃႈ ၽိုၵ်းတူၺ်းၸွမ်း ဢၼိၸ်ႉၸသၺ်ႇၺႃႇၼႆႉ တိၵ်းတိၵ်းလႄႈ။ ၽြႃးပဵၼ်ၸဝ်ႈဝႃႈတီႈၸဝ်ႈယႃႇႁုလႃႇ၊ ယႃႇႁုလႃႇဢိူၺ်း ဢေႃႈၶႃႈ လုၵ်ႉၽႄႈတိူၼ်း ဢၼိၸ်ႉၸသၺ်ႇၺႃႇ ၼမ်ၼမ်ၼႃႇ။ သင်ဝႃႈ လုၵ်ႉၽႄႈတိူၼ်း ဢၼိၸ်ႉၸသၺ်ႇၺႃႇၼႆႉ ၼမ်ၼမ်ပေႃးၼႆ မႃႇၼ လွင်ႈထိုဝ်တူဝ် ၼႂ်းဢူၵ်းၼႂ်းၸႂ်လုၵ်ႉၼၼ်ႉ တၵ်းတေထွၼ်ဢွၵ်ႇၵႂႃႇလႆႈဢေႃႈၼႃႇ လုၵ်ႉဢိူၺ်း၊ တၵ်းတေၵၢင်ႈယၢၼ်ထွၼ်ဢွၵ်ႇၵႂႃႇလႆႈဢေႃႈၼႃႇ လုၵ်ႉဢိူၺ်း။ ဢေႃႈၶႃႈ တႃႇတေထွၼ်ဢဝ်ၸႂ်မႃႇၼၶွင်ႁဝ်း ဢိင်ႈလူင်းၵႂႃႇၼၼ်ႉၼႃႇ ဢၼိၸ်ႉၸသၺ်ႇၺႃႇ။ ဢၼိၸ်ႉၸသၺ်ႇၺႃႇ သမ်ႉပဵၼ်ဢၼ်လႂ်၊ ပဵၼ်ဢၼ်လွင်ႈႁဝ်းႁၼ်လွင်ႈမၼ်းပဵၼ်မၼ်းၼူၼ်ႉ မၼ်းသၢၼ်ၽိၼ်းၽိၼ်းၽွၼ်းၽွၼ်းၼႆၼႆႉ။ ၵွပ်ႈၼႆ ဢၼ်ႇတရႄႇ ဢၼ်ပဵၼ်မၵ်ႉၽူဝ်ႇၼၼ်ႉ ၵိလေႇသႃႇဢၼ်ႇတရႄႇ။ မၢင်ၵေႃႉၼႆႉ ပဵၼ်မီးၼိယတမိတ်ႉသႃႇတိတ်ႉထိဝႆႉ၊ ဢမ်ႇယုမ်ႇယမ်ၵၢမ်ႇလီၵၢမ်ႇၸႃႉ၊ ႁဵတ်းလီၵေႃႈဢမ်ႇလႆႈ ႁဵတ်းၸႃႉၵေႃႈဢမ်ႇလႆႈ။ တူၺ်းလူး ပိူၼ်ႈႁဵတ်းၵၢၼ်ဢၵုသူဝ်ႇၼမ်ၵူၼ်း ၶဝ်သမ်ႉမၢၵ်ႈမီးလီပဵၼ်၊ ၵုသူဝ်ႇဢၵုသူဝ်ႇ မၼ်းမီးလေႃႈၼႆ။ ပေႃးၵႂႃႇတၢင်းႁၼ်ၽိတ်းၸိူင်ႉၼၼ် ပေႃးၼႆ မၼ်းပဵၼ် မၢင်ၵေႃႉ ပေႃးတၢႆယဝ်ႉၵေႃႈ ယဝ်ႉယဝ်ႉ ဢမ်ႇၶိုၼ်းမႃးၵိူတ်ႇဢႃႈ။ ၸၢတ်ႈၼႃႈၸၢတ်ႈၼႆႉ မၼ်းဢမ်ႇၵဵဝ်ႇၵၼ်ၼႃႇ။ ပေႃးႁၼ်ၽိတ်းၸိူင်ႉၼၼ် ပေႃးၼႆ ၼႆႉၵေႃႈပဵၼ်ဢၼ်ႇတရႄႇမၵ်ႉၽူဝ်ႇဝႆႉ။ တေႃႇမႃး ၶေႃႈမၢႆသၢမ်ၼၼ်ႉ ဢၼ်ႇတရႄႇမၵ်ႉၽူဝ်ႇ ပဵၼ်ဝိပႃႇၵၼ်ႇတရႄႇ။ ဝိပႃႇၵၼ်ႇတရႄႇၼႆႉ ၼႆႉၵေႃႈ ဢမ်ႇၸၢင်ႈႁဵတ်းႁိုဝ်လႆႈ၊ မၵ်ႉၽူဝ်ႇလႆႈ မၼ်းမႃးႁႄႉၵင်ႈဝႆႉ မိူၼ်ၼင်ႇၵိူတ်ႇမႃးပဵၼ်ဢႁဵၵ်ႈ တိရိတ်ႉသၢၼ်ႇႁိုဝ် ၵိူတ်ႇမႃးပဵၼ်ၵူၼ်းယူႇသေတႃႉၵေႃႈယဝ်ႉ ၵၢမ်ႇလီၵုသူဝ်ႇလီ ၺၢၼ်ႇပိင်ႇၺႃႇဢမ်ႇၸွမ်းမႃး ဢမ်ႇမီးၺၢၼ်ႇပိင်ႇၺႃႇ ပေႃးၼႆ ၼႆႉၵေႃႈ ဢမ်ႇၸၢင်ႈလႆႈမၵ်ႉၽူဝ်ႇ။ မၢင်ၵေႃႉမၢင်ၵေႃႉၼၼ်ႉ ဢလူဝ်း ပဵၼ်လူႉဢၼ်ဝႃႈၼၼ်ႉၼႆၵေႃႈ ယႃႇဝႃႈတေပွင်ႇၼႃႇ၊ တူဝ်ၵႆႉလၢတ်ႈ 1 ထိုင် 10 ၼပ်ႉ 1 ထိုင် 10 ၵေႃႈယင်းဢမ်ႇလႆႈ။ ၵူၼ်းၵေႃႉလႂ် မၼ်းဢမ်ႇႁၼ်ပဵၼ်လူႉလႆႈ ၸိူဝ်းၼၼ်ႉၼႆၵေႃႈ မၢင်ပွၵ်ႈ ၵဵဝ်ႇၵပ်းလွင်ႈၵၢမ်ႇ ဢၵျွင်းဝၼ်းၼင်ႇၶွင်ၶဝ်။ တေႃႇမႃး ၶေႃႈမၢႆသီႇ ဢၼ်ႇတရႄႇ ဢၼ်ဝႃႈၼၼ်ႉသမ်ႉ ၽႃႇသႃႇပႃႇလိဝႃႈ ဢရိယူႇပဝႃႇတၼ်ႇတရႄႇ ဝႃႈ ႁဝ်းၵႂႃႇၽိတ်းမႅၼ်ႈၺႃး ဢရိယႃႇပုၵ်ႉၵူဝ်ႇၶဝ်ၸဝ်ႈ၊ ႁူႉသေလႄႈ ၽိတ်းလႄႈသင်၊ ဢမ်ႇႁူႉသေလႄႈ ၽိတ်းလႄႈသင်။ ပေႃးၵႂႃႇၽိတ်းမႅၼ်ႈၺႃးၼၼ်ႉ ပိူၼ်ႈၼႆ ဢၼ်ၼႆႉ ၸၢင်ႈပေႃးမႃးပဵၼ်ဢၼ်ႇတရႄႇမၵ်ႉၽူဝ်ႇဝႆႉၼိုင်ႈၵေႃႈ။ မၢင်ပွၵ်ႈ မၼ်းဢမ်ႇၶိုၵ်ႉဢမ်ႇၶၢႆသင်ၼႃႇ၊ ယၢမ်ႈႁၼ်ယူႇတီႈၼႂ်းလိၵ်ႈ ယၢမ်ႈႁၼ်ၼႂ်းလိၵ်ႈ မၼ်းပဵၼ်ႁိုဝ်။ မီးၸဝ်ႈသၢင်ႇပႃးၼိုင်ႈ ပဵၼ်သေႃးတႃႇပၢၼ်ႇယဝ်ႉဝႃႈ။ သမ်ႉမီးၸဝ်ႈထဝ်ႈပႃးၼိုင်ႈ ၼၼ်ႉသမ်ႉၶိုၼ်းပဵၼ်ရႁၼ်းတႃႇယဝ်ႉ။ ၶဝ်ၵေႃႈၶၢမ်ႇသွမ်းႁေလႄႈ ၶၢမ်ႇသွမ်းသေလႄႈမႃး မုၼ်ၸဝ်ႈယႂ်ႇထဝ်ႈၼၼ်ႉ သမ်ႉၶိုၼ်းမီးယေႃးၵႃႇ ထူင်ၶဝ်ႈၶိုၼ်ႈ။ ၶၢမ်ႇသွမ်းၼႆႉ ၶဝ်ႈယႃႇၵူႈမႃး ၶဝ်ႈႁုင်လႅဝ်မဵဝ်းၼၼ်ႉမႃး။ ၵွပ်ႈပိူဝ်ႈထူင်ၶဝ်ႈမၼ်းၸဵပ်းမႃးႁေလႄႈ ၵမ်းၼႆႉ ၽွင်းၵႂႃႇၶၢမ်ႇသွမ်းၼၼ်ႉယူႇ ၵေႃႈမီးတေႃမႆႉၼၼ်ႉၼႃႇ တီႈမီးတီႈၼင်ႈမၼ်းၵိုင်ႇလႅပ်ႈဢၼ်ၼႆႉၵေႃႈ မုၼ်ၸဝ်ႈၼၼ်ႉၵေႃႈၼင်ႈႁေ သူတ်ႇၵိၼ်ၶဝ်ႈတူမ်ႈၵႂႃႇ ဢၼ်ပဵၼ်ၸဝ်ႈသၢင်ႇၼၼ်ႉၼႃႇ မၼ်းၸႂ်ၼေႃႈ ႁၼ်ဢပျတ်ႈပျတ်ႈဢႃႈ ႁိူၺ်း ၸဝ်ႈသြႃႇပႃးၼႆႉ သမ်ႉပေႃးဢမ်ႇမီးဢိၼ်ႇတရေႇသေဢိတ်း ၶၢဝ်းယၢမ်းၶၢမ်ႇသွမ်းမၼ်းၼႆႉၵေႃႈ သမ်ႉပေႃးဢမ်ႇမီးလွင်ႈဢိၼ်ႇတရေႇလႄႈသင်ၼႃႇ ၸႂ်ပူၼ်ႉပႅၼ်ႈၶိုၼ်းၼႃႇ။ ပေႃးၸႂ်ပူၼ်ႉပႅၼ်ႈၵႂႃႇ ပေႃးဝႃႈၵေႃႈ ၵမ်းၼႆႉ ၸဝ်ႈသြႃႇပႃး သမ်ႉၶိုၼ်းႁူႉၸၵ်းၸႂ်ၸဝ်ႈသၢင်ႇ။ ၵမ်းၼႆႉ ဝၢႆးသေသုင်းၶဝ်ႈယႃႇၵူႈၼႆႉ ပူၼ်ႉပႆပႅတ်ႈလႄႈ ၵမ်းၼႆႉ ၸဝ်ႈသြႃႇပႃးၵေႃႈထၢမ်ဝႃႈ ၵမ်းၼႆႉ ၸဝ်ႈသၢင်ႇဢိူၺ်း ၸဝ်ႈသၢင်ႇပတိပတ်ႉမႃးထိုင်တြႃးၸၼ်ႉသင်ယဝ်ႉၼႆ။ ဢေႃႈ ၶႃႈတပႄး ၸင်ႇတေထိုင်ၸၼ်ႉၼႆႉၵူၺ်းၶႃႈ။ ၸဝ်ႈပတိပတ်ႉတၢင်းၼႃႈၵေႃႈ ဢမ်ႇၵႂႃႇလႆႈထႅင်ႈဢႃႈ။ ႁဵတ်းသင်ၶႃႈ ၸဝ်ႈသြႃႇၶႃႈ။ ၸဝ်ႈ ၸႂ်ၸဝ်ႈပူၼ်ႉပႅၼ်ႈဢၼ်ၼႆႉၼႆ။ ဢေႃႈ မိူဝ်ႈၶႂ်ႈၶႃႈပူၼ်ႉပႅၼ်ႈတႄႉ ပေႃးၼၼ် ၶႃႈယွၼ်းၵၼ်ႇတေႃးၶႃႈ။ ႁူႉၸၵ်းဢႃႈ ၼႂ်းၼမ်ႉၸႂ်ၶွင်ဢရိယႃႇၶဝ်ၸဝ်ႈ မၢင်ပွၵ်ႈမၢင်ၼႂ် ပေႃးဝႃႈမၼ်းပူၼ်ႉပႅၼ်ႈၵႂႃႇၼႆ တင်ႈၸႂ်သေလႄႈ ပူၼ်ႉပႅၼ်ႈၼႆသင်၊ မၢင်ပွၵ်ႈဢမ်ႇလႆႈတင်ႈၸႂ်ပူၼ်ႉပႅၼ်ႈ၊ မၢင်ပွၵ်ႈထၢင်ႇၶိုဝ်းဝႃႈ ဢမ်ႇပဵၼ်ဢပျတ်ႈၽေးသင်ၼႆ ပေႃးဝႃႈၽိတ်းမႃး ဝၼ်းၼႆႉ ၶဝ်ယွမ်းၼွမ်းၼႆ ၵမ်းလဵဝ်။ ဢၼ်ၼႆႉ ႁၼ်ယူႇတီႈၼႂ်းလိၵ်ႈ။ ၸဵမ်မိူဝ်ႈဢွၼ်ႇဢွၼ်ႇၼၼ်ႉလႄႈ တူၺ်းႁၼ်ၵေႃႈ ၶိုၼ်းဢမ်ႇမီးၼႂ်းပပ်ႉလႂ်ၵေႃႈ ပႆႇၸၢင်ႈဝႃႈၵေႃႈ ၶိုၼ်းယၢမ်ႈႁၼ်တူၺ်းၽၢၼ်ႇၶၢမ်ႈတႃႁဝ်းမႃး။ ၸင်ႇဝႃႈ လွင်ႈဢရိယူႇပဝႃႇတၼ်ႇတရႄႇၼႆႉ လွင်ႈယူႇလွင်ႈသဝ်းႁဝ်း ၸိူဝ်းၼႆႉ လူဝ်ႇလႆႈသတိ။ ၵမ်းၼႆႉ ၵႂႃႇၵႂႃႇမႃးမႃး လွင်ႈတၢၼ်ႈလွင်ႈလၢတ်ႈႁဝ်း မိူၼ်ၵၼ်ၵူႈၵေႃႉ ပႃးၸဵမ်ၸဝ်ႈႁဝ်းၵေႃႈ ႁဝ်းလူဝ်ႇမႄးတူဝ်မႄးၸႂ်ႁဝ်း။ ဢရိယူႇပဝႃႇတၼ်ႇတရႄႇၼႆႉ ပေႃးဝႃႈႁဝ်းလႆႈၽိတ်းသင်လႄႈ ပိူင်ၼႆႉ ဢူၺ်းၵေႃႉဢူၺ်းသႄႉၼင်ႇၵၼ် ၵေႃႈလူဝ်ႇမေႃပွႆႇဝၢင်းၶႂၢင်းပၼ်ၵၼ်။ သြႃႇသမႃးလႄႈ လုၵ်ႈၼွင်ႉတပႄး ၵေႃႈလူဝ်ႇမေႃပွႆႇဝၢင်းၶႂၢင်းတေႃႇၵၼ်။ ယႃႇပေမႃးၵိတ်ႇၵၼ်ႈ တီႈၼႂ်းဢၼ်ႇတရႄႇမၵ်ႉၽူဝ်ႇ။ တေႃႇမႃး ၶေႃႈမၢႆႁႃႈ ဢၼ်ႇတရႄႇမၵ်ႉၽူဝ်ႇ သမ်ႉၶိုၼ်းပဵၼ် ဢၼႃႇဝီႇတိၵမၼ်ႇတရႄႇဝႃႈ။ ဢၼ်ၼႆႉတႄႉ မၼ်းၵဵဝ်ႇၵပ်းလွင်ႈ ၸဝ်ႈရႁၢၼ်းသင်ႇၶႃႇ။ ၸဝ်ႈရႁၢၼ်းသင်ႇၶႃႇ မၼ်းမီးဝိၼႄး ဢၼ်ၼၵ်းဢၼ်မဝ်မၼ်းမီး။ မီးပေႃးသင်ဝႃႈ မီးၸႂ်ၸေႇတၼႃႇႁေလႄႈ ၶႂ်ႈၵႂႃႇပူၼ်ႉပႅၼ်ႈမၼ်း ပေႃးၼႆ ၵႂႃႇပူၼ်ႉပႅၼ်ႈ ဢၼႃႇဝီႇတိၵမၼ်ႇတရႄႇ ၵႂၢမ်းသွၼ်ၽြႃးပဵၼ်ၸဝ်ႈ ႁၢမ်ႈသီးဝႆႉၼၼ်ႉ ၼႆႉမၼ်းၵေႃႈ မႃးၶမ်ၼိုင်ႈၵေႃႈ ၼႆၵေႃႈ ၸွမ်းၼင်ႇ လွၵ်းလၢႆးမၼ်းယုတ်ႈယႃ သမ်ႉၸဝ်ႈရႁၢၼ်းသင်ႇၶႃႇ သမ်ႉမီးလွၵ်းလၢႆးယုတ်ႈယႃမၼ်း ၵိုင်ႇတၢၼ်ႇဢဝ်ဢၼ်လႂ်ယုတ်ႈယႃ ၵိုင်ႇတၢၼ်ႇဢဝ်ဢၼ်လႂ်ၼႆၵေႃႈ ပေႃးၶဝ်ယုတ်ႈယႃယဝ်ႉၼႆၵေႃႈ သမ်ႉၶိုၼ်းလွတ်ႈၵႂႃႇလႆႈၼင်ႇၵဝ်ႇ။ ၵွပ်ႈၼႆ ဢထိၵပိူင်လူင် ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇမေႃငိူင်ႉဝႄႈသင် ဢၼ်ႁူဝ်ႁုပ်ႈလူင်လူင်မၼ်းၼၼ်ႉၼႃႇ ၵႃႇမသုၶၼိၵႃႇၼုယေႃးၵလႄႈ ဢတ်ႉတၵိလမထႃႇၼုယေႃးၵ သွင်ပိူင်ၼႆႉ ဢၼ်ၼိုင်ႈ ၸႂ်ႁဝ်းလႆလွင်ႈၸွမ်းဢႃႇယုင်ႇ၊ ဢၼ်ၼိုင်ႈ ၸႂ်ႁဝ်းၵေႃႈ ၶူမ်ႇၶီႇၼဵၵ်းတဵၵ်းမၼ်းဝႆႉ ၵႂႃႇၸိုၼ်ႈမၼ်း ၵၼ်ႉမၼ်းဝႆႉ။ ပေႃးသွင်ဢၼ်ႁဝ်းမေႃငိူင်ႉဝႄႈမၼ်း ပေႃးၼႆ သဵၼ်ႈတၢင်းသၢႆၵၢင်မၼ်းပေႃႇမႃး။ ပေႃးဝႃႈပႆၸွမ်းသဵၼ်ႈတၢင်းသၢႆၵၢင် သမ်ႉမီးၽွၼ်းလီဢီႈသင် ဢၼ်ဝႃႈၼၼ်ႉ။ ဢေႇတေႇၶေႃး ၽိၵ်ႉၶဝေႇ ဢုၽေႃး ဢၼ်ႇတေႇ ဢၼုပၵမ်ႇမ မၸ်ႉၸျိမႃႇ ပတိပတႃႇ တထႃႇၵတေႇၼ ဢၽိသမ်ႇပုတ်ႉထႃႇ ၸၵ်ႉၶုၵရၼီႇ ၺႃႇၼၵရၼီႇ ဢုပသမႃႇယ ဢၽိၺႃႇယ သမ်ႇပေႃးထႃႇယ ၼိပ်ႉပႃႇၼႃႇယ သင်ႇဝတ်ႉတတိ ၼႆ။ ပေႃးဝႃႈငိူင်ႉဝႄႈလႆႈ ၵႃႇမသုၶၼိၵႃႇၼုယေႃးၵ ထိုင် ဢတ်ႉတၵိလမထႃႇၼုယေႃးၵၼႃႇ ဢၼ်ၼိုင်ႈ ၸႂ်ႁဝ်းၵႂႃႇလႆလွင်ႈၸွမ်းဢႃႇယုင်ႇ၊ ဢၼ်ၼိုင်ႈ ၸႂ်ႁဝ်းၵႂႃႇၶူမ်ႇၶီႇတဵၵ်းတဵၵ်းမၼ်း ၵႂႃႇၸိုၼ်ႈၵၼ်ႈမၼ်းဝႆႉ။ ႁဝ်းလူဝ်ႇပႆၸွမ်း သၽေႃးတြႃးမၼ်း ၽုတ်းပေႃႇပဵၼ်မႃး ပႆၸွမ်းႁဵတ်းၸွမ်းမၼ်းၼႃႇ။ ႁဝ်းယႃႇပေၵႂႃႇႁဵတ်းႁႂ်ႈ ႁႂ်ႈတြႃးၸွမ်းလင်ႁဝ်းၼႃႇ။ တင်ႈၸႂ်ႁဵတ်းႁႂ်ႈတြႃးၸွမ်းၽၢႆႇလင်ႁဝ်းမႃးၼၼ်ႉ ဢၼ်ၼၼ်ႉမၼ်းၵေႃႈ ၵႂႃႇတိတ်းၶတ်းဝႆႉဢႃႈ ပဵၼ်ဢတ်ႉတဝႆႉဢႃႈ ဢတ်ႉတယူႇတၢင်းၼႃႈဝႆႉဢႃႈ။ ၵွပ်ႈၼႆ ပေႃးဝႃႈႁဝ်းၼင်ႈၽႃႇဝၼႃႇၼၼ်ႉ ဢုသူင်ႇၵႃႇယမ်ႇ တူဝ်ႁဝ်းဝႆႉသိူဝ်ႈသိူဝ်ႈသေ ဢဝ်သတိႁဝ်းမႃးယူႇတီႈလူမ်းၶဝ်ႈလူမ်းဢွၵ်ႇလႄႈသင် တီႈပွင်းဝႅပ်ႇၼၼ်ႉလႄႈသင် ႁူႉၸွမ်း ႁူႉၸွမ်း ၵဝ်ႈၵမ်း 10 ၵမ်း။ ႁဝ်းၶႂ်ႈၵႂႃႇႁူႉၸွမ်း ပၢၵ်ႇၵမ်း ႁဵင်ၵမ်းၵေႃႈလႆႈယူႇ ၵူၺ်းၼႃႇ မၼ်းတေၵႂႃႇၶၢဝ်းယၢမ်းႁိုင်။ ၸဝ်ႈတႄႉၵူၺ်းမွၵ်ႇဝႃႈ ၵဝ်ႈၵမ်း 10 ၵမ်း။ ပေႃးဝႃႈ ၵဝ်ႈၵမ်း 10 ၵမ်းယဝ်ႉၼႆ ၵမ်းၼႆႉ မႃးၸူးတီႈ သဵၼ်ႈလိူတ်ႈ ၶျိပ်ႉပၸွၼ်ႇၶွင်မၼ်း တွတ်ႇတွၵ်ႉတွၵ်ႉ ဢမ်ႇၼၼ် တီႈၼိူဝ်တူဝ်ၼိူဝ်ၸႂ်မၼ်း တေမီးသေတီႈတီႈ ဢၼ်မၼ်းၵႆႉၵႆႉပေႃႇ ၼွင်ႉမၼ်းသၢၼ်ႈၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇမၼ်းတဵၼ်ႈ။ ပေႃးဝႃႈႁဝ်းငိူင်ႉဝႄႈလႆႈ ၸႂ်ဢၼ်ၼိုင်ႈ လႆလွင်ႈၸွမ်းဢႃႇယုင်ႇ ဢၼ်ၼိုင်ႈသမ်ႉၵႂႃႇၶူမ်ႇၶီႇၼဵၵ်းတဵၵ်းမၼ်း လႆလွင်ႈၸွမ်းဢႃႇယုင်ႇၵေႃႈ ႁဝ်းဢမ်ႇၵႂႃႇလႆလွင်ႈၸွမ်း၊ ၶူမ်ႇၶီႇၼဵၵ်းတဵၵ်းမၼ်းၵေႃႈ ႁဝ်းဢမ်ႇၶူမ်ႇၶီႇၼဵၵ်းတဵၵ်းမၼ်း ဢမ်ႇၸိုၼ်ႈဢမ်ႇၵၼ်ႈမၼ်း ဝႆႉဝၢင်းၸႂ်ပဵၼ်ၵၢင်ၼႆ တီႈၼႆႈ မၢၵ်ႇတႃတြႃးမၼ်းပေႃႇမႃးၼႆႉ ႁဵတ်းႁႂ်ႈမၢၵ်ႇတႃတြႃး မၢၵ်ႇတႃတြႃးဢၼ်ၼႆႉ မၼ်းဢမ်ႇၸႂ်ႈမၢၵ်ႇတႃၼိူဝ်ႉၼႃႇ မၼ်းပဵၼ်ၸၵ်ႉၶုၵရၼီႇၼႆႉ တီႈၼႆႈ ႁဵတ်းႁႂ်ႈမၢၵ်ႇတႃတြႃး မၢၼ်ႈၶဝ် ပိင်ႇၺႃႇမႅတ်ႉသီႇ ႁဵတ်းႁႂ်ႈမၢၵ်ႇတႃတြႃးပေႃႇမႃး ပေႃႇမႃးႁၼ်သင် ႁၼ်လွင်ႈမၼ်းသၢၼ်ႈၽိၼ်းၽိၼ်းၽွၼ်းၽွၼ်း ႁၼ်လွင်ႈမၼ်းတွတ်ႇမၼ်းတဵၼ်ႈ ႁၼ်လွင်ႈမၼ်းပဵၼ်မၼ်းလူႉ။ ၺႃႇၼၵရၼီႇၼႆႉ ႁူႉၸွမ်းၼႆႉ ၵမ်းၼႆႉ ႁူႉၸွမ်းလွင်ႈမၼ်းပဵၼ်မၼ်းလူႉ။ ဢၼ်ၼိုင်ႈ ႁၼ်လွင်ႈမၼ်းပဵၼ်မၼ်းလူႉ၊ ဢၼ်ၼိုင်ႈ ႁူႉၸွမ်းလွင်ႈမၼ်းပဵၼ်မၼ်းလူႉ။ ၸၵ်ႉၶုၵရၼီႇ ႁၼ်လွင်ႈမၼ်းပဵၼ်မၼ်းလူႉ၊ ၺႃႇၼၵရၼီႇ ႁူႉၸွမ်းလွင်ႈမၼ်းပဵၼ်မၼ်းလူႉ၊ ဢုပသမႃႇယ သမ်ႉငိမ်းယဵၼ်ၼႆႉ ၵမ်းၼႆႉ ပေႃးၵႂၢမ်းတႆး ႁၼ် ႁူႉ ငိမ်းယဵၼ် သၢမ်ၶေႃႈၼႆႉ ၼႆႉပဵၼ်သဵၼ်ႈတၢင်းသၢႆၵၢင်ဢေႃႈၼႆႉ။ ႁၼ် ႁူႉ ငိမ်းယဵၼ်၊ ႁၼ် ႁူႉ ငိမ်းယဵၼ်၊ ႁၼ် ႁူႉ ငိမ်းယဵၼ်။ ပေႃးဝႃႈႁဝ်းၽႄႈတိူၼ်းတီႈၼႆႈၼမ်တိၵ်းတိၵ်း ပေႃးဝႃႈၵေႃႈ ၺၢၼ်ႇၼႆႉမၼ်းတေသုင်ၶိုၼ်ႈမႃး။ ဢၽိၺႃႇယၼႆႉ ၺႃႇၼၵရၼီႇ ၸဵမ်ၼၼ်ႉ ဢၽိၺႃႇယ သွင်ဢၼ်ၼႆႉ ဢမ်ႇမိူၼ်ၵၼ်ၼႃႇ။ ႁူႉမိူၼ်ၵၼ် ႁူႉတႄႉႁူႉမိူၼ်ၵၼ် ၵူၺ်းၼႃႇ မၼ်းဢမ်ႇမိူၼ်ၵၼ်။ ဢၽိၺႃႇယ ပေႃးဝႃႈဢၼ်ၼႆႉပေႃႇမႃးၼႆႉ တႃႇတေၶဝ်ႈသူႇထိုင်မၵ်ႉၽူဝ်ႇတၢင်းၼႃႈၼၼ်ႉၼႆႉ တႃႇတေၶဝ်ႈသူႇထိုင်မၵ်ႉၽူဝ်ႇလႆႈဢႃႈ။ ပေႃးၵွႆးမႃးယူႇတီႈႁိမ်း ၸၵ်ႉၶုၵရၼီႇ ၺႃႇၼၵရၼီႇ ဢုပသမႃႇယ တီႈၼႆႈတႄႉ မၼ်းႁၵ်ႉသႃတီႈတူဝ်ႁဝ်း ၸႂ်ႁဝ်း လွင်ႈမၼ်းပဵၼ်မၼ်းလူႉ။ ပေႃးႁဝ်းၽႄႈတိူၼ်း ၽႄႈတိူၼ်း ႁၼ် ႁူႉ ငိမ်းယဵၼ် ႁၼ် ႁူႉ ငိမ်းယဵၼ် ႁၼ် ႁူႉ ငိမ်းယဵၼ် ဢီႈသင်ပေႃႇမႃး ႁူႉၸွမ်းၼႆ ပွႆႇဝၢင်းပႅတ်ႈ ပွႆႇဝၢင်းပႅတ်ႈ။ ၸႂ်ပိတ်းၸႂ်ပွတ်းပေႃႇမႃး ပွႆႇဝၢင်းပႅတ်ႈ။ ၸႂ်ဢႃႇယုင်ႇ ဢၼ်မၼ်းၵႂႃႇတိတ်းၶတ်းၼၼ်ႉၼႆၵေႃႈ ပွႆႇဝၢင်းပႅတ်ႈ။ ႁၼ်ပဵၼ်လူႉၼႆ မိူၼ်ၼင်ႇ ပၢတ်ႇယိူဝ်ႈယႃႈၶႃးၼၼ်ႉ သၼ်ႇပႅတ်ႈ။ ၵိလေႇသႃႇမၼ်းမႃးတိတ်းလႆႈတီႈၼႆႈ။ ၵမ်းၼႆႉ ၺၢၼ်ႇႁဝ်းမၼ်းတေပုင်ႈၶိုၼ်ႈပႅတ်ႈၵႂႃႇ ဢၽိၺႃႇယ။ ၽၢႆႇမၢၼ်ႈၶဝ်တႄႉၼႄဝႃႈ ထူးတေႃးၺၢၼ်ႇၽိၼ်း တီႉၺၢၼ်ႇဢလူဝ်ႇၺႃႇၽိတ်းဢီႈၼႆႉ ထူးတေႃးၺၢၼ်ႇၽိၼ်း ၺၢၼ်ႇဢၼ်ႁူႉတွၼ်းၵႄႈ မဵဝ်းပႆႇယၢမ်ႈတွၼ်ႉႁူႉတေႁူႉ မဵဝ်းပႆႇယၢမ်ႈတွၼ်ႉႁၼ်တေႁၼ် ပေႃႇမႃးၵမ်းၼႆႉ ပေႃးဝႃႈပေႃႇမႃးၵေႃႈ ၼႂ်းတူဝ်ၼႂ်းၸႂ်ႁဝ်း သတိႁဝ်းၵေႃႈတေလီမႃးၼႆၵမ်းၼႆႉ တႃႇတေႁႂ်ႈပေႃးႁူႉၸၵ်းႁၼ်ထိုင် တြႃးသၸ်ႉၸႃႇသီႇပိူင် သတိတြႃးႁဝ်းၵေႃႈတေလီၶိုၼ်ႈမႃး။ ပေႃးသတိတြႃးႁဝ်းၵေႃႈလီၶိုၼ်ႈမႃး ၺၢၼ်ႇပႆႇ မဵဝ်းပႆႇယၢမ်ႈတွၼ်ႉႁူႉတွၼ်ႉႁၼ်ၵေႃႈတေပေႃႇမႃး လႅင်းမႃးတိၵ်းတိၵ်း ၵႂႃႇၸူဝ်ႈၽွင်းတူၺ်း ပဵၼ်လူႉယူႇၼၼ်ႉ ဢမ်ႇၵမ်းၵေႃႈၵမ်း တေႁၼ်ပဵၼ်လူႉသုတ်းၵႂႃႇ တႂ်ႈၼႃႈတႂ်ႈတႃႁဝ်းဢေႃႈ။ ၵူၼ်းႁၼ်ပဵၼ်လူႉသုတ်း မၼ်းမိူၼ်ၸိူင်ႉၼင်ႇ မၢင်ၵေႃႉ မၢင်ၵေႃႉၼၼ်ႉ ၸဝ်ႈၽွင်းၶဝ်တူၺ်းပဵၼ်လူႉ ႁၼ်ပဵၼ်လူႉယူႇ မိူၼ်ၼင်ႇၾႆးၾႃႉမႃးသွတ်ႉပရုပ်ႉၼႆ ႁၼ်ပဵၼ်လူႉသုတ်းၵႂႃႇ တႂ်ႈၼႃႈတႂ်ႈတႃမၼ်း။ မိူဝ်ႈမၼ်းတေႁၼ်ပဵၼ်လူႉသုတ်းၼၼ်ႉ မၼ်းၶိုဝ်းၵႂႃႇႁူႉဝႆႉဢွၼ်တၢင်းၼႃႈမၼ်း။ ပေႃးၵႂႃႇႁူႉဝႆႉထႃႈဢွၼ်တၢင်း ပေႃးၼႆ ဢမ်ႇၶဝ်ႈလႆႈ။ မၼ်းပဵၼ်မႃလႅၼ်ဢွၼ်တၢင်းၽၢၼ်းဝႆႉ၊ လူဝ်ႇၸွမ်းၽၢႆႇလင်တြႃးၵူၺ်း၊ ယႃႇပေၵႂႃႇယူႇတၢင်းၼႃႈတြႃး။ ၸွမ်းၽၢႆႇလင်မၼ်း၊ မၼ်းၶူမ်း မၼ်းၶၢႆး မၼ်းၸဵပ်း မၼ်းသႅပ်ႇ မၼ်းတွတ်ႇ မၼ်းတဵၼ်ႈ မၼ်းသၢၼ်ႈ ၽိၼ်းၽိၼ်းၽွၼ်းၽွၼ်း မၼ်းၼၵ်း ဢိုၵ်းၵိုၵ်းဢၵ်းၵၵ်း ဢီႈသင် ပေႃႇမႃးတီႈတူဝ်ႁဝ်း ၸႂ်ႁဝ်း ႁူႉၸွမ်းလွင်ႈမၼ်းပဵၼ်မၼ်းလူႉ၊ ႁူႉၸွမ်း ႁူႉၸွမ်း ႁူႉၸွမ်း။ ၸဝ်ႈၽွင်းတူၺ်းယူႇၼၼ်ႉ မိူၼ်ၼင်ႇၾႆးၾႃႉမႃးသွတ်ႉပရုပ်ႉၼႆၵႂႃႇ။ မိူဝ်ႈႁၼ်ပဵၼ်လူႉသုတ်းၵႂႃႇယဝ်ႉ ပေႃးဝႃႈၵေႃႈ ၵမ်းၼႆႉ ပေႃးမၢၵ်ႇမႃးၵေႃႈ ၽူဝ်ႇၸွမ်းမႃးၵမ်းလဵဝ်။ ပေႃးဝႃႈၵူၼ်းၺၢၼ်ႇလႅတ်းၼႆၵေႃႈ ၽူဝ်ႇၼၼ်ႉ မၼ်းတေမႃးသၢမ်ၶၼ ပေႃးၵူၼ်းၺၢၼ်ႇထိူင်းၼႆ မၼ်းတေမႃးသွင်ၶၼ။ ၵမ်းၼႆႉ ၶဝ်ႈၵႂႃႇတီႈၼႂ်းၽဝင်ႇၵၸိတ်ႈဢႃႉ မိူၼ်ၸိူင်ႉၼင်ႇၵူၼ်းၼွၼ်းလပ်းၵႂႃႇၼႆ။ ပေႃးမိူဝ်ႈမၼ်းတိုၼ်ႇႁူႉတူဝ်မႃးၼႆ ၵမ်းၼႆႉ ဢၼ်ၼၼ်ႉႁွင်ႉၸိုဝ်ႈ ပတ်ႉသဝၵ်ႉၶၼၺၢၼ်ႇ၊ ၺၢၼ်ႇမၢႆ 16 ဢၼ်မၼ်းပဵၼ်ဢၼ်ၼႆႉဢႃႉ။ ႁဝ်းပတိပတ်ႉတြႃး ႁႂ်ႈထိုင်တီႈၼႆႈ လူဝ်ႇထိုင်တီႈၼႆႈ ၸင်ႇတေယဝ်ႉတူဝ်ႈ ပဵၼ်ၵမ်းပဵၼ်ၵမ်း။ ၵွပ်ႈၼႆ ယၢမ်းမိူဝ်ႈလဵဝ်ၼႆႉ ဢွၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ် ၸဝ်ႈၵဝ်ႇၽႂ်မၼ်းၵႂႃႇ ပွတ်းၵၢင်ၼႂ်ၼႆၵေႃႈ ၸဝ်ႈၵေႃႈပၼ်သတိၵႂႃႇႁႄလႄႈ ၶိုၼ်းတီႉသဵင်ဝႆႉ။ ပၢင်တြႃးၼႆႉ မီးၼိူဝ်ႉလွၼ်ႉမၼ်းႁႂ်ႈၼမ်။ မၢင်ပၢင် မၢင်ပၢင် ၸဝ်ႈၵေႃႈၶႂ်ႈတီႉသဵင်ၸိူဝ်းၼႆႉယူႇ၊ ၵူၺ်းၼႃႇ ႁႅင်းထၢတ်ႈၼႂ်းတူဝ်ၶဝ် ဢမ်ႇပေႃးမီး ဢမ်ႇၸၢင်ႈဢွၵ်ႇမႃးလႆႈ။ ၵွပ်ႈၼႆ ဢွၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ် ၸဝ်ႈၵဝ်ႇၽႂ်မၼ်းၵႂႃႇ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ၊ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽႃႈပႅတ်ႈၶဝ်လုမ်းလုမ်း။ ဢွၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ် ၸဝ်ႈၵဝ်ႇၽႂ်မၼ်းၵႂႃႇ။ ၽူႈဢၼ်ပႂ်ႉပႃးတြႃး တြႃးတေပႂ်ႉပႃးၽူႈၼၼ်ႉယူႇ၊ တြႃးတေပႂ်ႉပႃးၽူႈၼၼ်ႉယူႇ။ ဢွၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ် ၸဝ်ႈၵဝ်ႇၽႂ်မၼ်းၵႂႃႇ။ ၶၢဝ်းယၢမ်းမီးၵႃႈၶၼ် ၶၢဝ်းယၢမ်းမီးၵႃႈၶၼ် ၶၢဝ်းယၢမ်း